ယွၼ်းတွင်ႈတၵ်ႉပီႈၼွင်ႉ ၽူႈပၼ်ႁႅင်း ၼႂ်းၶွင်ႇ In Love Tai Channel ၼႆႉၶႃႈၼေႃႈ။ ႁဝ်းၶႃႈတေဢဝ် ၶိူဝ်းငိုၼ်းၶိူဝ်းတႆး ဢၼ်မီးဝႆႉယူႇၼႂ်းမိူင်းၶႄႇ။ မိူင်းၶႄႇၼၼ်ႉ မိူဝ်ႈလဵဝ် မီးတႆးႁဝ်းမီးယူႇၼမ် ၵႃႈႁိုဝ် 1 လၢၼ်ႉၵူၼ်းၼႆၶႃႈၼႃႇ။ မီးယူႇ 1 လၢၼ်ႉ ႁူဝ်ၵူၼ်းမီးယူႇ 1 လၢၼ်ႉၼႆၶႃႈ။ မီးယူႇတီႈလႂ်ၶႃႈ။ ဢၼ်မီးၶုၼ်ႁေႃၶမ်း ပိူၼ်ႈႁွင်ႉဝႃႈ မိူင်းၶွၼ် ယဝ်ႉၵေႃႈ မိူင်းတီး မိူင်းလႃး မိူင်းမႅၼ်း ၵိုင်မႃႉ ၼႃႇ။ ယဝ်ႉ ၵမ်းၼႆႉ ႁဝ်းၶႃႈတေဢဝ်မႃးယွၼ်းလၢတ်ႈ လၢတ်ႈဝႃႈသင်ၼႆ တေယွၼ်းလၢတ်ႈလွင်ႈဢၼ်ၵႂၢမ်းလၢတ်ႈတႆးၼိူဝ် ယဝ်ႉၵေႃႈ တႆးလူင် တေမီးသင်လႅၵ်ႈလၢႆႈၼႆ ႁဝ်းၶႃႈတေဢဝ်ယွၼ်ႉ ႁူၼ်လင်ပွၵ်ႈၵႂႃႇၶိုၼ်း မိူဝ်ႈၵႃႈပၢၼ်ဢၼ်ႁဝ်းဢမ်ႇမီးၾႆးၾႃႉတိုဝ်း တေလႆႈတိုဝ်းသင်ၸိူင်ႉႁိုဝ် တေဢဝ်ၵႂၢမ်းလၢတ်ႈဢၼ်ယူႇၸမ်တူဝ်ၸမ်ၸႂ်ႁဝ်း ၵႂၢမ်းတႆးလူင်ႁွင်ႉမဵဝ်းၼိုင်ႈ ၵႂၢမ်းတႆးၼိူဝ်ႁွင်ႉမဵဝ်းၼိုင်ႈ မၼ်းပဵၼ်ၸိူင်ႉႁိုဝ်ၼႆ တေဢဝ်မႃးပၼ်ပီႈၼွင်ႉၶဝ်လႆႈႁူႉထွမ်ႇ ၸွမ်းတူၺ်းၶႃႈ။ ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ မီးၸႂ်ဝႃႇသၼႃႇ တႃႇတေႁဵတ်းႁႂ်ႈတႆးႁဝ်း ပေႃးတေလႆႈႁူႉၵႂၢမ်းလၢတ်ႈပိုၼ်း ၵႂၢမ်းတႆးလူင်လႄႈတႆးၼိူဝ် မဵဝ်းၼိုင်ႈလႄႈမဵဝ်းၼိုင်ႈ တေႁွင်ႉမိူၼ်ၵၼ်ယူႇဢႃႈၼႆ။ မိူဝ်ႈၵႃႈပၢၼ်ဢွၼ်တၢင်း ဢမ်ႇမီးၾႆးၾႃႉတိုဝ်း ပိူၼ်ႈတိုဝ်းသင်ၼႆ ပိူၼ်ႈႁွင်ႉဝႃႈ ၵွၵ်းၾႆးၼႆ။ ပီႈၼွင်ႉတႆးလူင်ႁွင်ႉဝႃႈ ၵွၵ်းၾႆး။ ပေႃးပီႈၼွင်ႉတႆးၼိူဝ်သမ်ႉ တေႁွင်ႉဝႃႈႁိုဝ်ၶႃႈ ၽႅၼ်းတိုင်ႈၼႆၶႃႈၼေႃႈ။ မႃးၼေႃႈ ဢမ်ႇၼၼ်ၵေႃႈႁွင်ႉဝႃႈ ပူဝ်ႇလီႇ။ ဢၼ်ၼႆႉ ၼမ်ႇပၢတ်ႈ 1။ ၼမ်ႇပၢတ်ႈ 2 မႃး ၼမ်ႇပၢတ်ႈ 2 မႃး ပိူၼ်ႈႁွင်ႉဝႃႈ မူၵ်ႇပဝ်ႇၾႆး။ ဢၼ်ၼႆႉ တႆးလူင်ၶႃႈၼႃႇ။ ပေႃးတႆးၼိူဝ်တႄႉ တေႁွင်ႉဝႃႈ ၵွင်ႈမူဝ်ႈ ၵွင်ႈမူဝ်ႈၼႆၶႃႈၼႃႇ။ ၼမ်ႇပၢတ်ႈ 3 မႃး ၵွၵ်းၼမ်ႉ ၵွၵ်းၼမ်ႉၼႆၶႃႈ။ ပီႈၼွင်ႉတႆးလူင်ႁွင်ႉဝႃႈ ၵွၵ်းၼမ်ႉ။ ပီႈၼွင်ႉတႆးၼိူဝ်တေႁွင်ႉဝႃႈ ၵွမ်ႇ။ ပေႃးမီးပဵၼ်ၵွၵ်း ဢမ်ႇမီးတီႈငၢမ်မၼ်း ပိူၼ်ႈႁွင်ႉဝႃႈ ၵွမ်ႇ။ ပေႃးမီးၼႆ ႁွင်ႉဝႃႈ ၼမ်ႉမူၺ်ႈၼႆ ၼမ်ႉမူၺ်ႈၼႆၶႃႈၼႃႇ။ ၼမ်ႇပၢတ်ႈ 4 ပေႃးႁဝ်းယႂ်ႇပဵၼ်လုၵ်ႈဢွၼ်ႇ ပိူၼ်ႈႁွင်ႉဝႃႈ လုၵ်ႈဢွၼ်ႇ ၼႂ်းၵႂၢမ်းတႆးလူင်။ ပေႃးတႆးၼိူဝ်ႁွင်ႉဝႃႈ ဢေ ၼႆၶႃႈၼႃႇ ဢေ ၼႆၶႃႈၼႃႇ။ ပေႃးႁဝ်းၺွပ်းမႃး ႁဝ်းၺွပ်းၼႆ ပီႈၼွင်ႉတႆးၼိူဝ် မၼ်းတေႁွင်ႉဝႃႈ သႅဝ်း ၼႆၶႃႈၼႃႇ။ ၼမ်ႇပၢတ်ႈ 6 မႃး ပေႃးႁွင်ႉဝႃႈ ပီႈၼၢင်း တႆးၼိူဝ်တေႁွင်ႉဝႃႈ ၸေး ၼႆၶႃႈၼႃႇ ၸေး ၸေး ဢမ်ႇၼၼ်ႁွင်ႉ သေး ၼႆၶႃႈၼႃႇ။ ပေႃးထႅင်ႈမဵဝ်းၼိုင်ႈတႄႉ ပီႈၼႆတႄႉ ပေႃးပွင်ႇၵႂၢမ်းၶႄႇတႄႉ တေဢမ်ႇလီထွမ်ႇၶႃႈၼေႃႈ။ ပေႃးပိူၼ်ႈႁူႉၵေႃႈ တေႁူႉယူႇ။ ၼမ်ႇပၢတ်ႈ 7 မႃး ပူႇ ပီႈၼွင်ႉတႆးလူင်ႁွင်ႉဝႃႈ ပူႇ ပီႈၼွင်ႉထႆးၵေႃႈႁွင်ႉဝႃႈ ပူႇ။ ၵူၺ်းၼႃႇဝႃႈ တႆးၼိူဝ်သမ်ႉ တေႁွင်ႉဝႃႈႁိုဝ်ၶႃႈ လူင်ၸဝ်ႈ။ ၼမ်ႇပၢတ်ႈ 8 မႃး ႁိူဝ်ႉၼႃႇ ႁိူဝ်ႉၼႃႇၼႆၼႃႇ တေႁွင်ႉဝႃႈႁိုဝ်ၶႃႈ ၵႂၢမ်းတႆးၼိူဝ် မွႆႈ။ ၼမ်ႇပၢတ်ႈ 9 လူတ်ႉถีပ်ႇ လူတ်ႉถีပ်ႇ သပဵင်း ပေႃးပီႈၼွင်ႉထႆးႁွင်ႉဝႃႈ จักรยาน ၼႃႇ จักรยาน။ ပီႈၼွင်ႉတႆးလူင်ႁွင်ႉဝႃႈ လူတ်ႉถีပ်ႇ။ ပီႈၼွင်ႉတႆးမၢဝ်း ဢမ်ႇၼၼ်ႁွင်ႉဝႃႈ ပီႈၼွင်ႉတႆးၼိူဝ်သမ်ႉ ႁွင်ႉဝႃႈ လႅင်။ ၼမ်ႇပၢတ်ႈ 10 ဢွၵ်ႇဢေႃ ဢွၵ်ႇဢေႃ ပီႈၼွင်ႉတႆးၼိူဝ်ႁွင်ႉဝႃႈ ဢွၵ်ႇဢႅၵ်ႇ။ ၼမ်ႇပၢတ်ႈ 11 ပႅတ်ႉလႅၼ် ပႅတ်ႉလႅၼ် ဢၼ်ဝႃႈၼၼ်ႉၶႃႈၼႃႇ။ ပီႈၼွင်ႉတႆးလိူဝ်သမ်ႉ ႁွင်ႉဝႃႈႁိုဝ်ၶႃႈ လဵၼ် လဵၼ် ၼႆၶႃႈၼေႃႈ။ 12 မႃး ၵႂႃႇတီႈလႂ်ဢေႈ ပီႈၼၢင်းႁဝ်း ပီႈဢၢႆႈႁဝ်း တႆးၼိူဝ်တႄႉ တေတၢၼ်ႈဝႃႈႁိုဝ် လၢတ်ႈဝႃႈႁိုဝ် ၵႂႃႇတီႈထႆး ၵႂႃႇတီႈထႆး ၼႆၶႃႈၼႃႇ တေၵႂႃႇတီႈထႆး ၼႆၶႃႈၼႃႇ။ ၼမ်ႇပၢတ်ႈ 13 မႃး ၼႃးဢၼ်ပုၵ်ႇၶဝ်ႈ ႁဵတ်းၶဝ်ႈ လဵင်ႉၵူၼ်းၼႂ်းၵမ်ႇၽႃႇ လဵင်ႉၵူၼ်းတႆးမႃးပိူၼ်ႈ ပေႃးပီႈၼွင်ႉတႆးၼိူဝ် တေဢမ်ႇႁွင်ႉဝႃႈ ၼႃးၶႃႈ တေႁွင်ႉဝႃႈ လႃး ၼႆၶႃႈၼႃႇ။ ၼမ်ႇပၢတ်ႈ 14 မႃး ၼမ်ႉဢၼ်ႁဝ်းၵိၼ်ၼႆႉၶႃႈ ၼမ်ႉႁဝ်းၵိၼ် ပီႈၼွင်ႉတႆးၼိူဝ် တေႁွင်ႉဝႃႈ လမ်ႉ ၼႆၶႃႈၼႃႇ လမ်ႉၵိၼ် ၼႆၶႃႈ။ ၵိၼ်ၼႆႉ တေဢမ်ႇဢွၵ်ႇၶႃႈ တေႁွင်ႉဝႃႈ လမ်ႉၵိၼ် ၵိၼ် ၼႆၶႃႈၼေႃႈ။ ၼမ်ႇပၢတ်ႈ 15 မႃး ၼုင်ႈသိူဝ်ႈ ၼုင်ႈသိူဝ်ႈ ပီႈၼွင်ႉတႆးၼိူဝ်သမ်ႉ တေႁွင်ႉဝႃႈႁိုဝ်ၶႃႈ လုင်ႈသိူဝ်ႈ လုင်ႈသိူဝ်ႈ ၼႆၶႃႈၼႃႇ။ ဢမ်ႇႁွင်ႉဢွၵ်ႇသဵင်ၼႃႉၶႃႈ ဢမ်ႇႁွင်ႉဢွၵ်ႇသဵင်ၼႃႉ ဢွၵ်ႇသဵင်လႃႉ လုင်ႈသိူဝ်ႈ။ 16 မႃး ၶႃ ၶႃၵူၼ်းႁဝ်းၼႆႉၶႃႈၼႃႇ ၶႃ ၶႃၼႆႉ ႁွင်ႉဝႃႈႁိုဝ်ၶႃႈ ႁႃ ႁွင်ႉဝႃႈ ႁႃ။ 17 မႃး မႅဝ်း မဵဝ် မႅဝ်းၼႆႉ ပီႈၼွင်ႉတႆးၼိူဝ် ႁွင်ႉဝႃႈ မႅဝ်။ ၼမ်ႇပၢတ်ႈ 18 မႃး မၢၵ်ႇပၢဝ်ႉ ဢၼ်ဝႃႈၼၼ်ႉ ပီႈၼွင်ႉတႆးၼိူဝ် တေႁွင်ႉဝႃႈ မၢၵ်ႇဢုၼ်။ ယဝ်ႉၵေႃႈ မႃးထႅင်ႈၶႃႈၼႃႇ ၵႂၢမ်းဢၼ်တေလႆႈသွမ်ႇႁူႉ မီးဝႆႉယူႇတင်းလူင်တင်းၼမ်ၼႆၶႃႈၼေႃႈ။ တေလႆႈသိုပ်ႇႁူႉထႅင်ႈၼႆ တႆႇမႅၼ်ႈၵႂၢမ်းထႆးဝႃႈႁိုဝ်ၶႃႈ။ တႆးၼိူဝ်လႄႈ တိုင်းထႆးၼႆႉ ၶႂ်ႈမိူၼ်ၵၼ်ဝႆႉ မီးယူႇတင်းၼမ်ၼင်ႇၵဝ်ႇ။ ႁဝ်းၶႃႈတေယွၼ်းဢဝ်မႃး တေႃႇတႆႇၶႆႈၼႄပၼ်ပီႈၼွင်ႉႁဝ်း ႁႂ်ႈလႆႈႁူႉၼမ်ႁၼ်ၵႂၢင်ႈ ဢၼ်ဝႃႈၼၼ်ႉၶႃႈ။ ပီႈၼွင်ႉထႆး ပေႃးဝႃႈ ฝนตก ฝนตก ပီႈၼွင်ႉတႆးၼိူဝ်ၵေႃႈ ႁွင်ႉဝႃႈ ฝนตก ฝนตก ၼႆၵူၺ်းၶႃႈၼေႃႈ။ ပေႃးဝႃႈ เลข 7 ၼမ်ႇပၢတ်ႈ 7 ၼႆႉ ၶဝ်ၵေႃႈႁွင်ႉဝႃႈ เจ็ด เจ็ด ၼင်ႇၵဝ်ႇၵူၺ်းၶႃႈ။ ပေႃးဝႃႈ แหมตาย ฆ่าตาย ฆ่าตาย ပီႈၼွင်ႉထႆးဝႃႈ ฆ่ากันตาย ပီႈၼွင်ႉတႆးၼိူဝ်ၵေႃႈဝႃႈ ฆ่าตาย ၼႆၵူၺ်းၶႃႈၼႃႇ။ ယဝ်ႉၵေႃႈမႃး တူဝ်သတ်းၼႆႉၵေႃႈ တႆးၼိူဝ်ၵေႃႈႁွင်ႉဝႃႈ တူဝ်သတ်းၵူၺ်းၶႃႈ။ 22 ယဝ်ႉၶႃႈၼေႃႈ။ 23 မႃး ႁူဝ်လၢၼ်ႉ ႁူဝ်ထိူၵ်ႇ ပီႈၼွင်ႉထႆးၵေႃႈဝႃႈ ႁူဝ်လၢၼ်ႉ ပီႈၼွင်ႉတႆးၼိူဝ်ၵေႃႈႁွင်ႉဝႃႈ ႁူဝ်လၢၼ်ႉၼႃႇ ႁူဝ်လၢၼ်ႉၼႆၶႃႈၼႃႇ။ ႁူမ်ႁူမ်မီးဢိတ်းဢွၼ်ႇၼိုင်ႈ ပိူၼ်ႈႁွင်ႉဝႃႈ ႁူဝ်လၢၼ်ႉၼႆၶႃႈ။ ၵမ်းၼႆႉ တႆးၼင်ႇၵၼ် ဢၼ်လၢတ်ႈတေႃႇၵၼ်ၵေႃႈ တေမီးဢၼ်မၢင်မဵဝ်းမၢင်ဢၼ် တေလႅၵ်ႈလၢႆႈၵၼ်ဝႆႉယူႇ ၼမ်ဝႆႉယူႇၼႃႇ။ ထႆးၵေႃႈမီးၶႃႈ၊ ထႆးၼႂ်းမိူင်းထႆးၼႆႉၵေႃႈ မီးလႅၵ်ႈလၢႆႈဝႆႉၵၼ်ၼင်ႇ မီးၼင်ႇၵဝ်ႇၶႃႈ။ ထႆးလႅၵ်ႈလၢႆႈပဵၼ်ၸိူင်ႉႁိုဝ်ၼႆၶႃႈ ႁဝ်းတေၶႃႈ ႁဝ်းၶႃႈတေယွၼ်းဢွၼ်မႃး ပိူၼ်ႈလၢတ်ႈဝႃႈႁိုဝ် ဢဝ်ၸမ်ၸႂ်ၼႆႉဢေႃႈၶႃႈၼႃႇ။ ပေႃးၶီႈၼႆ ပီႈၼွင်ႉတႆးၵေႃႈပွင်ႇဢဝ်။ ၵူၺ်းၼႃႇဝႃႈ ပေႃးၶီႈပႅတ်ႉလူး ပေႃးၶီႈပႅတ်ႉ ပီႈၼွင်ႉထႆး မၼ်းတေဝႃႈႁိုဝ်၊ ထႆးၽၢၵ်ႈၵၢင် ထႆးမိူင်းၵွၵ်ႇ ထႆးၼၶွၼ်းသဝၼ် ထႆးၽိတ်ႉသၼုလူၵ်ႈ ထႆးလူပ်ႉပူႇရီႇ ထႆးဢယုတ်ႉထယႃးၼႆႉ တေဝႃႈႁိုဝ်ၶႃႈ။ ပိူၼ်ႈႁွင်ႉဝႃႈ ขี้โกหก။ ပေႃးပီႈၼွင်ႉတႆးဝႃႈ ၶီႈလႅၼ် ၶီႈပႅတ်ႉ။ ပေႃးပီႈၼွင်ႉၵူၼ်းၵဵင်းမႂ်ႇ ၵဵင်းႁၢႆး မႄႈႁွင်ႈသွၼ် တင်းၵႂႃႇတၢင်းၸင်ႇဝတ်ႉၼၢၼ်ႈ ၸိူဝ်းၼႆႉ သမ်ႉႁွင်ႉဝႃႈ ၶီႈၸူႉ၊ ပိူၼ်ႈႁွင်ႉဝႃႈ ၶီႈၸူႉ ၶီႈၸူႉ ၼႆၶႃႈၼႃႇ။ ပေႃးၵူၼ်းဢီႇသၢၼ် ၵူၼ်းတၢင်းၽၢၵ်ႈတဝၼ်းဢွၵ်ႇၶျဵင်ၼိူဝ် ပိူၼ်ႈႁွင်ႉဝႃႈ ၶီႈတူဝ်၊ ၸဝ်ႈၶိုဝ်းၶီႈတူဝ်တႄႉ ၼႆၶႃႈၼႃႇ။ ၼႃႇ ပေႃးၵူၼ်းၽၢၵ်ႈၵႂႃႇတၢင်းတႂ်ႈ ဢၼ်ဝႃႈလူင်းၵႂႃႇတၢင်းတႂ်ႈ တၢင်းႁွင်ႇၼၼ်ႉၶႃႈၼႃႇ ပီႈၼွင်ႉတၢင်းၽၢၵ်ႈတႂ်ႈၶဝ် တေလၢတ်ႈဝႃႈႁိုဝ်ၶႃႈ၊ ၶီႈႁူၵ်း ၶီႈႁူၵ်း ၼင်ႇၵဝ်ႇ ၶီႈမိူၼ်ၵၼ်ၵူၺ်းၶႃႈ။ ၵူၺ်းၼႃႇဝႃႈ မၼ်းမီးၶီႈႁူၵ်း ၶီႈႁူၵ်း ၼႆၶႃႈၼႃႇ။ ပေႃးဝႃႈဝၢၼ်တႄႉတႄႉၼႆ ၵႂၢမ်းပီႈၼွင်ႉထႆးဝႃႈ ဢရွႆႇ၊ ပေႃးၵႂၢမ်းၽၢၵ်ႈတႂ်ႈႁဝ်းဝႃႈ ႁွႆးၸၢင်ႈႁူႉ၊ ပီႈၼွင်ႉတႆးဝႃႈ ဝၢၼ်တႄႉတႄႉၶႃႈ။ ပေႃးပီႈၼွင်ႉတႆးၵဵင်းမႂ်ႇႁဝ်းဝႃႈ လမ် လမ်တႄႉတႄႉ လမ်တႄႉတႄႉ လမ်ၶၼၢတ်ႈ ဢၼ်ၼႆႉလမ်ၼႃႇၶႃႈ။ ယၢင်ႇဢီႇသၢၼ်လႃႇ သမ်ႉတေဝႃႈႁိုဝ်၊ ပေႃးဝႃႈဝၢၼ် သႅပ်ႇ သႅပ်ႇၶၼၢတ်ႈ သႅပ်ႇဢီႈလီ သႅပ်ႇလၢႆလၢႆ။ ယဝ်ႉၵေႃႈ ဢၼ်ၼႆႉ လၢတ်ႈဝႃႈႁိုဝ်ၶႃႈ၊ ပေႃးတၢင်းဝႃႈဝၢၼ်ၼႆ တေလၢတ်ႈၸိူင်ႉၼႆၶႃႈၼႃႇ။ ပေႃးဝႃႈၵိူဝ်ဝၢၼ် သမ်ႉႁွင်ႉဝႃႈ ၸဵမ်းၼႆၼေႃႈ၊ ပီႈၼွင်ႉတႆးဝႃႈ ပေႃးၸဵမ်း၊ ပေႃးႁွင်ႉဝႃႈဝၢၼ် သမ်ႉဝႃႈၸဵမ်း၊ ပေႃးဝႃႈဢရွႆႇၼႆ သမ်ႉဝႃႈဝၢၼ်၊ ပေႃးဝၢၼ် သမ်ႉပွင်ႇၸဵမ်းတႆး၊ ပေႃးၸဵမ်းတႆး သမ်ႉၵႂႃႇပွင်ႇသႂ်ႇဢၼ် ၵႂၢမ်းဢၼ်ပီႈၼွင်ႉထႆးဝႃႈ ၵိူဝ်ဝၢၼ်၊ ၵိူဝ်ဝၢၼ်ၼႆႉ လဵၵ်ႉၼမ်ႉတၢၼ်ႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈယွၼ်းဢဝ်တၢင်းႁူႉၼမ် တၢင်းႁၼ်ၵႂၢင်ႈၼႆႉ မႃးၸီႉၼႄပၼ်ပီႈၼွင်ႉတႆးႁဝ်း ႁႂ်ႈလႆႈႁူႉႁၼ်ထိုင်။ မိူၼ်ၸိူင်ႉဝႃႈ ၵႂၢမ်းလၢတ်ႈဢၼ်မီးဝႆႉယူႇ ဢိတ်းဢွၼ်ႇၼိုင်ႈ ႁဝ်းၶႃႈတေယွၼ်း ပေႃးတႆးၵိုင်ႇမႃႉ တႆးၵိုင်ႇမႃႉၼႆႉၼႃႇၶႃႈ၊ ပေႃးၵႂႃႇႁဝ်းဝႃႈ မိူဝ်ႈၼႆႉ ႁဝ်းတေၵႂႃႇလဵင်ႉၶဝ်ႈ ႁဝ်းတေၵႂႃႇလဵင်ႉၶဝ်ႈဢူႈမႄႈႁဝ်း ၼႆဝႃႈ ၶဝ်တေတၢၼ်ႈဝႃႈႁိုဝ်ၶႃႈ၊ ၶဝ်တေလၢတ်ႈဝႃႈႁိုဝ်ၶႃႈ၊ ၶဝ်တေလၢတ်ႈဝႃႈ ဢွႆႇၵၼ်။ ပေႃးဝႃႈလဵင်ႉၼႆ ၶဝ်တေလၢတ်ႈဝႃႈ ဢွႆႇၵၼ်၊ ပေႃးလၢတ်ႈၼႆ ၶဝ်တေႁွင်ႉဝႃႈ တၢၼ်ႈၵၼ်။ ၵမ်းၼႆႉ ပေႃးဝႃႈပဵၼ်ၸိူင်ႉႁိုဝ်ၼႆ ပေႃးႁဝ်းၼင်ႈလူး သမ်ႉတေဝႃႈႁိုဝ်လႃႇ တႆးၵိုင်ႇမႃႉ။ ပေႃးၼင်ႈ ၼင်ႈလႄႈ ၼင်ႈၶႃႈလႄႈ ပီႈၼွင်ႉၶဝ် ၶဝ်တေဝႃႈ ပေႃးပေႃးလႄႈ ပီႈၼွင်ႉ ပေႃးပေႃး ပေႃးပေႃး ပွင်ႇဝႃႈ ၼင်ႈၼင်ႈၼႆၶႃႈၼေႃႈ။ မိူဝ်ႈၼႆႉ မီးၵၢင်ၸႂ် မီးဝႃႇသၼႃႇ သူင်ႇတၢင်းႁူႉၼမ် တၢင်းႁၼ်ၵႂၢင်ႈမႃးထိုင် ပီႈၼွင်ႉတႆးႁဝ်း။ ၵၢပ်ႈယၢမ်းလဵဝ် မၼ်းလႅၵ်ႈလၢႆႈ၊ ၵူၺ်းၼႃႇဝႃႈ ၽႃႇသႃႇၵႂၢမ်းလၢတ်ႈႁဝ်းၵေႃႈ တေလႅၵ်ႈလၢႆႈၶႃႈ။ ႁဝ်းၶႃႈမီးၵၢင်ၸႂ် ႁၵ်ႉၶိူဝ်းတႆး ႁၵ်ႉငိူၼ်ႈတႆး ႁၵ်ႉၽႃႇသႃႇတႆး ႁၵ်ႉၵႂၢမ်းတႆး ဢမ်ႇမီးၸေႇတၼႃႇတၢင်ႇမဵဝ်း၊ မီးတၢင်းဝူၼ်ႉထိုင်တႃႇႁၵ်ႉတႆး ႁဵတ်းႁႂ်ႈတႆးပေႃးဢမ်ႇႁၢႆ ၸင်ႇလႆႈသႂ်ႇၸိုဝ်ႈဝႃႈ ဢိၼ်းၼႆႉ ပွင်ႇဝႃႈပဵၼ်ၸိုဝ်ႈႁဝ်းၶႃႈ၊ လၢပ်ႉၼႆႉ ပွင်ႇဝႃႈႁၵ်ႉ၊ တႆးၵေႃႈ ပွင်ႇဝႃႈၵဝ်ႁၵ်ႉၶိူဝ်းတႆးၼႆၶႃႈ။ ယွၼ်းမႂ်ႇသုင်ၶႃႈ။ ႁၼ်ထိုင်ၸိူင်ႉႁိုဝ် ႁဝ်းၶႃႈႁဵတ်းၽိတ်း လၢတ်ႈပူၼ်ႉ လၢတ်ႈပုတ်း လၢတ်ႈၶၢတ်ႇ လၢတ်ႈဢမ်ႇထိုင် ႁူႉဢမ်ႇထိုင် ႁဝ်းၶႃႈယိၼ်းၼွမ်း ႁပ်ႉထွမ်ႇဢဝ် တႃႇတၢင်းၸီႉၼႄပၼ်။ မႂ်ႇသုင်ၶႃႈ။